မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးယႅၵ်ႈယဵမ်ႈတူၺ်း သၢဝ်ငၢမ်းလၢဝ်း ဢၼ်လုၵ်ႉမႃးလၢႆတီႈလၢႆတၢင်း တူဝ်ႈတၢင်းမိူင်းႁူမ်ႈတုမ်မျၢၼ်ႇမႃႇ ဝႃႈၸိူင်ႉၼင်ႇၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈမီးပၢင်ၶႄႉၶႅင်ႇၼၢင်းငၢမ်းလၢဝ်း ပိူဝ်ႈတႃႇတေလႆႈမႃး မိတ်ႉသ်ၵရႅၼ်ႇ မျၢၼ်ႇမႃႇ 2025 ၸတ်းႁဵတ်းတီႈတႃႈၵုင်ႈ ဝႃႈၼႆၶႃႈ။ ႁဝ်းၶႃႈတေလႆႈႁူႉဝႃႈ ၽႂ်လႂ်ၼေႃႈ တီႈတေပဵၼ် မိတ်ႉသ်ၵရႅၼ်ႇ မျၢၼ်ႇမႃႇ 2025 ၼႆႉ ပေႃးဝႃႈၼႆၸိုင် ပေႃးဝႃႈႁွတ်ႈထိုင်မႃး ဝၼ်းထီႉ 21 လိူၼ်ထူၼ်ႈ 6 ပီ 2025 ၼႆႉ ဝႃႈႁဵတ်းၸိူင်ႉၼႆၶႃႈ။ ပေႃးဝႃႈၶတ်းလိူၵ်ႈမႃးလႆႈယဝ်ႉၼႆ ဢမ်ႇၸႂ်ႈၶႃႈ ၵေႃႈတေပဵၼ်တူဝ်တႅၼ်း မိူင်းႁူမ်ႈတုမ်မျၢၼ်ႇမႃႇသေၵေႃႈ ၶဝ်ႈၶႄႉၶႅင်ႇ မိတ်ႉသ်ၵရႅၼ်ႇ ဢိၼ်ႇတႃႇၼႅတ်ႉသျိၼ်ႇၼႄႇ 2025 ဢၼ်တီႈတေၸတ်းႁဵတ်းတီႈၼႂ်းမိူင်းၸိုင်ႈထႆး ၼႂ်းလိူၼ်ထူၼ်ႈထီႉ 10 ပီ 2025 ၼႆႉ ဝႃႈၸိူင်ႉၼင်ႇၼႆၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈမီးသၢဝ်ငၢမ်းလၢဝ်း ဢၼ်လုၵ်ႉမႃးလၢႆတီႈလၢႆတၢင်းၶႃႈ တေလႆႈဝႃႈ တူဝ်ႈတၢင်းမိူင်းႁူမ်ႈတုမ်ၶႃႈၼေႃႈ မႃးၶႄႉၶႅင်ႇၵၼ်ၶႃႈၼႃႇ။ ၵမ်းၼၼ်ႉၼႆ တၢင်းၾၢႆႇၵမ်ႇမၵၢၼ် ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေလိူၵ်ႈမႃးၶႃႈ ဢၼ်ပဵၼ်တူဝ်တႅၼ်းမိူင်းႁူမ်ႈတုမ် ႁဵတ်းၸိူင်ႉၼႆၶႃႈ။ ဢေႃႈ ပီၼႆႉ ၽႂ်လႂ်ၼေႃႈ တေထုၵ်ႇလိူၵ်ႈၼႆ ႁဝ်းၶႃႈဢွၼ်ၵၼ်ပၵ်းတႃပႂ်ႉတူၺ်း။ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈမႃးယႅၵ်ႈယဵမ်ႈတူၺ်း တၢင်းႁၢင်ႈလီသၢဝ်ငၢမ်းလၢဝ်းၵွၼ်ႇၶႃႈၼႃႇ။ ၶႃႈယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ တေသူၼ်ၸႂ်ယူႇၼႆၶႃႈၼေႃႈ။ ၶႃႈႁဝ်းႁၼ်ယဝ်ႉ ၶႃႈၵေႃႈသူၼ်ၸႂ်တႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တႃႇႁဝ်းၶႃႈတေႁၼ်ၾၢင်ႁၢင်ႈသၢဝ်ငၢမ်းလၢဝ်း ဢၼ်လုၵ်ႉမႃးလၢႆတီႈလၢႆတၢင်းၼႆႉ မၼ်းၵေႃႈဢမ်ႇငၢႆႈ ႁဵတ်းၸိူင်ႉၼႆၶႃႈၼႃႇ။ ၶႃႈတေယွၼ်းဢၢၼ်ႇၼႄပၼ်ပီႈၼွင်ႉၶႃႈၵႂႃႇ ၵမ်းၵေႃႉၵမ်းၵေႃႉၶႃႈၼႃႇ။ သၢဝ်ငၢမ်းလၢဝ်း ဢၼ်ပီႈၼွင်ႉႁဝ်းၶႃႈ လႆႈႁၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ၵေႃႈပဵၼ်သၢဝ်ငၢမ်းလၢဝ်း သိတ်ႉတူၺ်ႇ သိတ်ႉတူၺ်ႇ ၵေႃႉၼႆႉၶႃႈၼႃႇ။ ႁဝ်းၶႃႈတူၺ်းၵႂႃႇ ၵမ်းၵေႃႉၵမ်းၵေႃႉ ၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ ဢၼ်သင်ဝႃႈ ပီႈၼွင်ႉၶႃႈ ထွမ်ႇသၢႆမွၵ်ႇႁွမ်ယဝ်ႉ ပွင်ႇၼႆ တူၺ်းတူဝ်လိၵ်ႈၶဝ်လႄႈၶႃႈၼႃႇ။ ဢၼ်ၼႆႉပဵၼ်တူၼ်ႈတီးၶႃႈ ၵူႈၵေႃႉ သၢဝ်ငၢမ်းလၢဝ်းတူၼ်ႈတီးၶႃႈ ဝႃႈလႆႈ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်းဝဵင်းတႃႈၶီႈလဵၵ်းၶႃႈ။ ပီႈၼွင်ႉႁဝ်းလႆႈၸႂ်သၢဝ်ဝဵင်းလႂ် တႅမ်ႈမႃးလႆႈၶႃႈၼႃႇ။ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်းတွင်ႇငူႇၼႆၶႃႈ ၵူႈၵေႃႉၶႃႈ တွင်ႇငူႇၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်း တႃႇဝေႇ တႃႇဝေႇၼႆၶႃႈဢေႃႈ။ ပီႈၼွင်ႉၶႃႈ တူၺ်းယဝ်ႉ လႆႈၸႂ်သၢဝ်တီႈလႂ်ၵေႃႉလႂ်။ ဢၼ်ၼႆႉသၢဝ်ငၢမ်းလၢဝ်းၼမ်ႉၶမ်းၶႃႈ သၢဝ်ငၢမ်းလၢဝ်းဝဵင်းၼမ်ႉၶမ်းၼႆၶႃႈၼေႃႈ။ ဢေႃႈၶႃႈ ၼႆႉသမ်ႉပဵၼ်သၢဝ်ငၢမ်းလၢဝ်း ၼေႇပျီႇတေႃႇၶႃႈ။ လႆႈၸႂ်သၢဝ်ၵေႃႉလႂ် တူဝ်တႅၼ်းမိူင်းလႂ်ၼႆၶႃႈၼေႃႈ ၵေႃႈတႅမ်ႈမႃးၼႄၵၼ်လႆႈၶႃႈၼႃႇ။ ဢၼ်ၼႆႉသမ်ႉ ပီႇၼႆၶႃႈၼႃႇ သၢဝ်ငၢမ်းလၢဝ်းတူဝ်တႅၼ်း ပီႇ ပီႇၼႆၶႃႈဝႃႈၼေႃႈ။ ဢၼ်ၼႆႉသမ်ႉပဵၼ် ပၵူဝ်းၶႃႈၼေႃႈ သၢဝ်ငၢမ်းလၢဝ်း သဵင်ဢွၵ်ႇ ပိူၼ်ႈတႅမ်ႈဝႆႉၵေႃႈပဵၼ် ပၶူဝ်း ပၶူဝ်းၼႆၼေႃႈ။ ဢေႃႈၶႃႈ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်း ပၵၢၼ်ႇၶႃႈ ၵူႈၵေႃႉ။ ဢူဝ်းႁူဝ်း မိူဝ်ႈၼႆႉတႄႉၵေႃႈ လႆႈႁၼ်သၢဝ်ၼေႃႈ ဢၼ်လုၵ်ႉမႃးလၢႆတီႈလၢႆတၢင်း။ ဢၼ်ၼႆႉသမ်ႉပဵၼ်ၽႃၵၢၼ်ႉ သၢဝ်ငၢမ်းလၢဝ်းၽႃၵၢၼ်ႉၶႃႈ ဝဵင်းသႅင်ၶဵဝ်ၶႃႈၼေႃႈ ၸိုဝ်ႈသဵင်ယႂ်ႇ ဝဵင်းသႅင်ၶဵဝ်။ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်း ပမေႃႇၼႆၶႃႈၼေႃႈ ပမေႃႇ ပမေႃႇၼႆဢေႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉ ဢၼ်ၼႆႉတူဝ်လိၵ်ႈ ပေႃးဢၢၼ်ႇလႆႈလီၶႃႈၼႃႇ ပဢၢၼ်ႇ ဢေႃႈ ပဢၢၼ်ႇ ပဢၢၼ်ႇ ပဢၢင်ႇ။ ယဝ်ႉၵေႃႈ ၵေႃႉၼႆႉသမ်ႉပဵၼ်သၢဝ်ငၢမ်းလၢဝ်း မၵူၺ်းၶႃႈ။ ပီႈၼွင်ႉၶႃႈဝႃႈ သၢဝ်တီႈလႂ်ႁၢင်ႈလီဢေႈ။ ဢၼ်ၼႆႉသမ်ႉပဵၼ် မြစ်ကြီးနားၶႃႈ သၢဝ်ငၢမ်းလၢဝ်း မြစ်ကြီးနား တေလႆႈဝႃႈ ႁၢင်ႈလီလီႁႃႉ ၵူႈၵေႃႉၶႃႈၼႃႇ ပၼ်ႁႅင်းၶႃႈၼႃႇ။ ဢၼ်ၼႆႉၵေႃႈ မၼ်းၼႄ ဢၼ်ၼႆႉ သၢဝ်လၢဝ်းမူႇၸေႊၶႃႈ သၢဝ်လၢဝ်းမူႇၸေႊ မိူင်းတႆးပွတ်းႁွင်ႇၶႃႈ သၢဝ်ဝဵင်းလႂ်ႁၢင်ႈလီၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ် မတူင်ႇ မူႇတူင်ႇၼႆၶႃႈ သၢဝ်ငၢမ်းလၢဝ်းတူဝ်တႅၼ်း မူႇတူင်ႇၼႆၶႃႈၼေႃႈ။ ဢၼ်ၼႆႉ သၢဝ်လၢဝ်းဝဵင်းလိူဝ်ႇ မၼ်းတလေးၶႃႈ။ ဢူဝ်းႁူဝ်း တေလႆႈဝႃႈ ၼေႃႈ သၢဝ်လၢဝ်းလၢႆတီႈလၢႆတၢင်း မႃးၼႄ။ ဢၼ်ၼႆႉသမ်ႉ သၢဝ်ငၢမ်းလၢဝ်း မေႃႇရမႅင်ႇၶႃႈ။ သၢဝ်ငၢမ်းလၢဝ်း မေႃႇရမႅင်ႇၶႃႈၼေႃႈ ၸႂ်မိူင်းမွၼ်းၶႃႈၼေႃႈ။ ဢၼ်ၼႆႉသမ်ႉ သၢဝ်ငၢမ်းလၢဝ်း ယၢၼ်ႇၵုင်ႇ တွင်ႇ တွင်ႇၼႆႉပဵၼ်ပွတ်းၸၢၼ်းၼေႃႈ ၸႂ်ႈၶႃႈ။ ဢၼ်ၼႆႉသမ်ႉ သၢဝ်ငၢမ်းလၢဝ်း ၼွၵ်ႉ ဢဝ် ယၢၼ်ႇၵုင်ႇၼွၵ်ႉ။ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလၢဝ်း ယၢၼ်ႇၵုင်ႇမျွၵ်ႉၼႆၶႃႈ သျေႉၼွၵ်ႉ တွင်ႇမျွၵ်ႉ ပွတ်းၸၢၼ်း ပွတ်းႁွင်ႇ ပွတ်းဢွၵ်ႇ ပွတ်းတူၵ်းၼႆၼေႃႈ။ ဢၼ်ၼႆႉသမ်ႉပဵၼ် ယၢၼ်ႇၵုင်ႇ ဢသျေႇ ၼႆၶႃႈၼႃႇ။ ယၢၼ်ႇၵုင်ႇပွတ်းဢွၵ်ႇၼေႃႈ ၸႂ်ႈၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉပဵၼ်သၢဝ်ငၢမ်းလဝ်း ဝၢႆးမေႃႇ ဝၢႆးမေႃႇၼႆၶႃႈ။ မဝ်မဝ်ဢိတ်းၶႃႈ တေႃႈမိူဝ်ႈၼႆႉ တူၺ်းသၢဝ်လဝ်း ဢၼ်ၼႆႉပဵၼ်သၢဝ်လဝ်းႁႃးၶႃးၶႃႈ။ သၢဝ်လဝ်းႁႃးၶႃး လုၵ်ႉမႃးတီႈမိူင်းၶျၢင်းၼေႃႈ။ ဢၼ်ၼႆႉသမ်ႉပဵၼ်သၢဝ်လဝ်း ၸၢႆႉထူဝ်ႇၼႆၼေႃႈ ၸၢႆႉထူဝ်ႇၼႆၼေႃႈ။ ဢေႃႈၶႃႈ သၢဝ်လဝ်းလဝ်း ပိူၼ်ႈမႃးၼႄၼမ်ႉၵတ်ႉ ၼႂ်းၶဵင်ႇၼႆႉၶႃႈၼႃႇ။ ဢၼ်ၼႆႉသမ်ႉပဵၼ်ၵေႃႉတွင်း သၢဝ်ငၢမ်းလဝ်း လုၵ်ႉမႃးတီႈၵေႃႉတွင်းၼႆၶႃႈ။ ၶၼ်ယဝ်ႉ သမ်ႉပေႃးႁၢႆႁိူဝ်ႉယဝ်ႉ ၸွင်ႇၸႂ်ႈၶႃႈ။ ဢၼ်ၼႆႉ ၶျိတ်ႉတူၺ်ႇ ၶျိတ်ႉတူၺ်ႇ သၢဝ်ငၢမ်းလဝ်း ၶျိတ်ႉတူၺ်ႇ။ မႃးထႅင်ႈ ဝၢဝ်း သၢဝ်ငၢမ်းလဝ်း တူၼ်တီးၶႃႈ သၢဝ်ငၢမ်းလဝ်း တူဝ်တႅၼ်းဝဵင်းလူင် တူၼ်တီး မိူင်းတႆးပွတ်းၸၢၼ်းၶႃႈ။ ၸိုဝ်ႈဝႃႈႁိုဝ် တေဢမ်ႇႁူႉဢေႈ ၼွင်ႉသၢဝ်ၼႆၼေႃႈ။ ယဝ်ႉလႄႈၶႃႈ ဢၼ်ၼႆႉ တႃႈၶီႈလဵၵ်းၶႃႈ။ သၢဝ်ငၢမ်းလဝ်း တူဝ်တႅၼ်း တႃႈၶီႈလဵၵ်းၶႃႈၼႃႇ။ တႃႈၶီႈလဵၵ်း သၢဝ်တႃႈၶီႈလဵၵ်း။ ဢၼ်ၼႆႉ သၢဝ်ငၢမ်းလဝ်း တွင်ႇငူႇၶႃႈ။ တွင်ႇငူႇၼႆၼေႃႈ။ ဢေႃႈၶႃႈ ၸႂ်ႈၶႃႈၼေႃႈ။ ဢၼ်ၸိုဝ်ႈပိူၼ်ႈၼႆႉ ပိူၼ်ႈတႅမ်ႈဝႆႉတီႈၼႆႉၶႃႈ။ ဢၼ်ၼႆႉသမ်ႉပဵၼ်ထဝႄႇ။ ဢေႃႈ ႁဝ်းၶႃႈၼႆႉၵေႃႈ လႆႈထွမ်ႇၵႂႃႇသဵင်ႈမူတ်းယဝ်ႉၶႃႈၼေႃႈ ပီႈၼွင်ႉၶႃႈ။ ၼႆႉပဵၼ်သၢဝ်လဝ်းၼမ်ႉၶမ်းၶႃႈ။ လႆႈၸႂ်သၢဝ်မိူင်းလႆ လႆႈၸႂ်ဢၼ်ၼႆႉ လႆႈၸႂ်ဢၼ်ဝႃႈၼႆႉ မၢႆထိုင်ဝႃႈ ႁဝ်းၶႃႈၸိူၵ်ႈ ဝႃႈတေပဵၼ်ၽၢင်ႁၢင်ႈၼႃႈတႃ လွင်ႈသတၢႆႇဝႃႈသင်ဝႃႈၸိူင်ႉၼႆၼႆႉ ႁဝ်းလႆႈၸႂ် ဢမ်ႇၼၼ်ၵေႃႈ ႁဝ်းၶႂ်ႈပၼ်ႁႅင်းၽႂ်ဝႃႈသင်ဝႃႈ ႁဵတ်းၸိူင်ႉၼႆဢႃႈ။ ၶႃႈၶႂ်ႈမၢႆၶႂၢမ်းဝႃႈ ႁဵတ်းၸိူင်ႉၼႆၼႆၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶႃႈ တီႈလႆႈႁၼ်ႁၢင်ႈသၢဝ်သၢဝ်ၸိူင်ႉၼႆယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၼႂ်းသုၼ်ႇတူဝ်ၶႃႈ သၢႆမွၵ်ႇႁွမ်တႄႉ ၶႃႈႁၼ်ယဝ်ႉၵေႃႈ ၶႃႈၵေႃႈမီးတၢင်းသိူဝ်းၸွမ်းၶႃႈၼႃႇ။ ယဝ်ႉၵေႃႈ ၶႃႈၵေႃႈလီၸႂ် တီႈၼၢင်းယိင်းၶႃႈၼေႃႈ မီးတိုဝ်ႉတၢင်းလႆႈမႃးၼႄ ၽၢင်ႁၢင်ႈတၢင်းႁၢင်ႈလီတူဝ်ၸဝ်ႈၵဝ်ႇၵူၺ်းဢမ်ႇၵႃး မႃးၼႄၼမ်ႉၵတ်ႉပႃးၶႃႈၼႃႇ။ တႃႇတေပဵၼ်ၼၢင်းငၢမ်းၼႆႉ ဢမ်ႇငၢႆႈငၢႆႈၶႃႈၵူၺ်း။ မၼ်းတေလႆႈမီး ၼိုင်ႈၶႃႈၼေႃႈ ၽၢင်ႁၢင်ႈၼႃႈတႃ၊ သွင် ၼမ်ႉၵတ်ႉတၢင်းၶႅၼ်ႇ၊ သၢမ် ယဝ်ႉၵေႃႈ လွင်ႈႁတ်းႁၢၼ် ၸိူဝ်းၼႆႉၶႃႈဢေႃႈ။ ပီႈၼွင်ႉၶႃႈ တီႈဢၼ်တိတ်းတၢမ်းၶၢဝ်ႇၼၢင်းငၢမ်းၼႆႉ ၶႅၼ်းတေႁူႉလီၶႃႈၼႃႇ။ လိၵ်ႈလၢႆးၵေႃႈ ၼေႃႇ ဢင်းၵိတ်ႉၼႆႉၵေႃႈ ၼႄႉၼွၼ်းၶႃႈ မၼ်းၵႃႈလႆႈၶႅၼ်ႇၶႃႈဢေႃႈ။ ပေႃးဝႃႈထုၵ်ႇၺႃးလိူၵ်ႈပဵၼ် မိတ်ႉၵရႅၼ်ႇ မျၢၼ်ႇမႃႇ ယဝ်ႉ ဢမ်ႇၸႂ်ႈႁႃႉ ၵေႃႈတေလႆႈပဵၼ်တူဝ်တႅၼ်းမိူင်း ႁေၵေႃႈ ၵႂႃႇၶႅင်ႇ ဢိၼ်ႇတႃႇၼႅသျိၼ်ႇၼႄႇ။ ၼႂ်းဢိၼ်ႇတႃႇၼႅသျိၼ်ႇၼႄႇၼႆႉၵေႃႈ ပိူၼ်ႈၸႂ်ႉၵႂၢမ်းဢင်းၵိတ်ႉႁႄႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ် လႄႈ မီးတၢင်းသိူဝ်းၸႂ်ၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶႅပ်းႁၢင်ႈလႄႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ မိတ်ႉၵရႅၼ်ႇ မျၢၼ်ႇမႃႇ ဢွၵ်ႇဝႆႉၶႃႈ။ ယိၼ်းၸူမ်းတႄႉၶႃႈ။ ဢေႃႈ မႂ်ႇသုင်ၶႃႈ။